တီႈပွင်ႇၸၢတ်ႈပၢၼ်။ ၶူးသွၼ်ၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်တွၼ်းလိၵ်ႈ ၶေႃႈထၢမ်ၼိုင်ႈႁူဝ်သေ ႁႃၶေႃႈတွပ်ႇမၼ်း ယၢပ်ႇသေပိူၼ်ႈၼႆဝႃႈ။ ၵူၼ်းသိုၵ်းၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်ၼႃႈသိုၵ်းၼိုင်ႈပၢင်သေ ႁူဝ်သိုၵ်းၵေႃႈပဵၼ်ႁဝ်း၊ ၽူႈၽႅၼ်ၵၢၼ်သိုၵ်းၵေႃႈပဵၼ်ႁဝ်း၊ ၽူႈယိုဝ်းသိုၵ်းၵေႃႈပဵၼ်ႁဝ်း၊ ႁဝ်းတၵ်းတေလႆႈၶဵင်ႇတႃႉမၼ်းၵႂႃႇၼႆဝႃႈ။ ၵူၼ်းဢွၵ်ႇၶၢဝ်းတၢင်းၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်ၶၢဝ်းတၢင်းယၢဝ်းၼိုင်ႈဢၼ်သေ ယၢပ်ႇၵိၼ်းလႄႈ မူၼ်ႈသိူဝ်းၸိူင်ႉႁိုဝ်ၵေႃႈ ႁဝ်းတေလႆႈသိုပ်ႇၶၢဝ်းတၢင်းၵႂႃႇႁင်းၵူၺ်း တေႃႇသုတ်းသဵၼ်ႈတၢင်းၸၢတ်ႈပၢၼ်ၼႆဝႃႈ။ ၵူၼ်းမဵတ်းပႃၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၢင်ပွၵ်ႈၵေႃႈမီးလွင်ႈလႆႈ မၢင်ပွၵ်ႈၵေႃႈမီးလွင်ႈသုမ်း၊ ႁဝ်းတၵ်းတေလႆႈယူႇၵႂႃႇၸွမ်း လွင်ႈလႆႈလႄႈလွင်ႈသုမ်းၼႆႉ ပဵၼ်လၵ်းႁဝ်းၸၢတ်ႈပၢၼ်ႁဝ်းၵႂႃႇၼႆဝႃႈ။ ၵူၼ်းႁေႃႈႁိူဝ်းမိၼ်ၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်မွၵ်ႇၵုမ်ႈၼၼ်ႉယဝ်ႉ၊ မၢင်ပွၵ်ႈၵေႃႈၶိုၼ်ႈသုင်သုင်၊ မၢင်ပွၵ်ႈၵေႃႈလူင်းတႅမ်ႇတႅမ်ႇ၊ မၢင်ပွၵ်ႈၵေႃႈႁၢင်ႈလီ၊ မၢင်ပွၵ်ႈၵေႃႈႁၢင်ႈႁၢႆႉမိုတ်းမူဝ်း၊ မၢင်ပွၵ်ႈႁူဝ်လူမ်းထူဝ်းၵႂႃႇတၢင်းလႂ်ၵေႃႈ လႆႈပိၼ်ႇဝၢႆႇၸူးတၢင်းၼၼ်ႉၼႆဝႃႈ။ ၽူႈလၵ်ႉၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်ၶမ်ႈၶိုၼ်းၼိုင်ႈဢၼ်သေ မၢင်ပွၵ်ႈၵေႃႈ လိူၼ်လၢဝ်တဵမ်တွင်ႉၾႃႉဝႆႉ ႁၢင်ႈလီၼႃႇ၊ မၢင်ပွၵ်ႈသမ်ႉ လိူၼ်လမ်သုမ်ႇမိုတ်းပႅတ်ႈ သဵၼ်ႈတၢင်းၽၢႆႇၼႃႈၼႆႉ လပ်းသိင်ႇၼႃႇၼႆဝႃႈ။ ၵူၼ်းတေႃႇလွင်းၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်ၶႅပ်းၽၢႆႉၼိုင်ႈဢၼ်သေ မိူဝ်းၼႃႈၼၼ်ႉ ဢမ်ႇၸၢင်ႈလၢမ်းႁူႉႁၼ်လႆႈ၊ တေပႄႉႁိုဝ် တေသုမ်းၵေႃႈ ယူႇတီႈၶႅပ်းၽၢႆႉ ဢၼ်မႃးမီးၼႂ်းမိုဝ်းႁဝ်းၼၼ်ႉယဝ်ႉၼႆဝႃႈ။ ၵူၼ်းတွႆႇမူၺ်းၵေႃႉၼိုင်ႈတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မၼ်းမိူၼ်ဝူင်းၸိူၵ်ႈပၢင်တွႆႇမူၺ်းၼိုင်ႈပၢင်သေ မၢင်ပွၵ်ႈၵေႃႈသုမ်း မၢင်ပွၵ်ႈၵေႃႈပႄႉၼႆဝႃႈ။ ၵူၺ်းၵႃႈ မရၼ ၶုၼ်တၢႆလူင်ၼၼ်ႉတႄႉ လၢတ်ႈဢိူဝ်ႈဝႃႈ ၸၢတ်ႈပၢၼ်ၼႆႉ မီးၼႂ်းၵႄႈၵၢင် လွင်ႈၵိူတ်ႇလႄႈလွင်ႈတၢႆၼၼ်ႉၵူၺ်း။ ပေႃးမီးတီႈမႃးၵေႃႈ တိုၼ်းမီးတီႈမိူဝ်း၊ ပေႃးမီးလွင်ႈၵိူတ်ႇၵေႃႈ တိုၼ်းၵိုၵ်းလွင်ႈလူႉတၢႆၼႆဝႃႈ။